မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼႆၶႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ မၼ်းၵေႃႈသမ်ႉၸၢင်ႈတိုၵ်ႉၶိုၵ်ႉတေႃႇလွင်ႈယူႇသၢင်ႈၵိၼ်သဝ်းၶွင်ႁဝ်းႁႃးပီႈၼွင်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ သၢႆငၢႆငဝ်းလၢႆး ပၢင်တိုၵ်းလႄႈ ပၼ်ႁႃပတိၶႃႇ တၢင်းပွတ်းဝၼ်းဢွၵ်ႇၵၢင် ဢပ်ႉတဵတ်ႉၶေႃႈမုၼ်းလိုၼ်းသုတ်းၼေႃႈ ဝၼ်းထီႉ 25 လိူၼ်ထူၼ်ႈ 7 ပီ 2026 ၼႆႉ တေလႆႈဝႃႈမီးလွင်ႈၶဵင်ႈၶႅင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉ မၼ်းပဵၼ်ႁိုဝ်ၼႆၼၼ်ႉတႄႉ ႁဝ်းမႃးထွမ်ႇၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉ 1 ၶႃႈ။ လွင်ႈၶဵင်ႈၶႅင်ဝူင်ႈၵၢင် ဢမေႇရိၵၢၼ်ႇလႄႈတင်း ဢီႇရၢၼ်ႇ လႄႈတင်း ငဝ်းလၢႆးဝွင်ႇၵႅပ်ႈ ၸိူင်ႉၼႆၶႃႈဢေႃႈ။ လႆႈႁူႉဝႃႈ တၢင်းၾၢႆႇဢမေႇရိၵၢၼ်ႇၶႃႈ ၵေႃႈလႆႈမီးလွင်ႈတူင်ႉၼိုင် ပိုတ်ႇတိုၵ်းသႂ်ႇပဝ်ႉမၢႆ တၢင်းၵၢၼ်သိုၵ်းလႄႈ ဢၼ်ပဵၼ်ပၢင်သဝ်း တရူၼ်းတီႈယူႇ တရူၼ်းတီႈဝႆႉ တရူၼ်းၶွင်တပ်ႉသိုၵ်း IRGC ၼႂ်းဢီႇရၢၼ်ႇ ယူႇၶိူဝ်းယၢႆးၶႃႈ။ တေလႆႈဝႃႈ ၶဝ်ႈသူႇၸူး ၶမ်ႈၶိုၼ်းထီႉ 13 14 ယဝ်ႉၼႆဢေႃႈ။ ပိူဝ်ႈတႃႇလူတ်းယွမ်းလွင်ႈၼမ်ႉၵတ်ႉ လွင်ႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈဢၼ်တီႈ ၵႂႃႇၵဝ်းႁိူဝ်းတၢင်ႇၵုၼ်ႇၵႃႉဝႃႈ သင်ဝႃႈၸိူင်ႉၼႆ ႁိူဝ်းတၢင်ႇၼမ်ႉမၼ်း တၢင်းပွတ်းတွၼ်ႈၸႄႈပုၼ်ႉ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၾၢႆႇဢီႇရၢၼ်ႇၶႃႈ။ ဢီႇရၢၼ်ႇၼႆႉၵေႃႈ မီးလွင်ႈယိုဝ်း တွပ်ႇတေႃႇဢမေႇရိၵၢၼ်ႇၶိုၼ်းၼႆဢေႃႈ။ တၢင်းၾၢႆႇတပ်ႉသိုၵ်းဢီႇရၢၼ်ႇၼၼ်ႉၶႃႈ ၵေႃႈလႆႈယိုဝ်းတရူၼ်းလႄႈ မၢၵ်ႇလူင်ၼႆႉ ၵႂႃႇတီႈတပ်ႉပၢင်သဝ်းဢမေႇရိၵၢၼ်ႇ ဢၼ်မီးဝႆႉယူႇတီႈၼႂ်းပႃႇရဵၼ်း လႄႈတင်းၸေႃႇတႅၼ်ႇၶႃႈ။ ႁူမ်ႈပႃးထိုင်မီးလွင်ႈပိုတ်ႇတိုၵ်းတီႈႁိမ်းႁွမ်းလႅၼ်လိၼ် ၶူဝ်းဝဵတ်ႉ ဢီႇရၢၵ်ႈ လႆႈၸိူင်ႉၼႆဢေႃႈ။ သၢႆငၢႆငဝ်းလၢႆးၼႂ်းဝွင်ႇၵႅပ်ႈႁေႃႇမုတ်ႉ ပဵၼ်ၸိူင်ႉႁိုဝ်ၽွင်ႈၼႆၶႃႈ။ လွင်ႈၵႂႃႇၵႂႃႇမႃးမႃးၶွင်ႁိူဝ်းတၢင်ႇၼမ်ႉမၼ်းၼႆႉၵေႃႈ လူတ်းယွမ်းတႄႉတႄႉဝႃႈဝႃႈၼႆၶႃႈ ဝႃႈၼႆၼႃႇ။ ဢေႃႈ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ လႆႈၶဝ်ႈလွမ်ႉႁွပ်ႈလႄႈ ပိၼ်ႇသဵၼ်ႈတၢင်းႁိူဝ်း ၶဝ်ႈဢွၵ်ႇတႃႈႁိူဝ်းဢီႇရၢၼ်ႇ။ တၢင်းၾၢႆႇတပ်ႉသိုၵ်းၶွင်ဢီႇရၢၼ်ႇၼႆႉၵေႃႈ လႆႈဢွၵ်ႇမႃးလၢတ်ႈဝႃႈ လႆႈယိုဝ်းပၼ်ၾၢင်ႉတိူၼ်းလႄႈ သင်ႇၵိုတ်းႁိူဝ်းသီႇလမ်း တီႈဢၼ် မိူၼ်ၸိူင်ႉၼင်ႇဝႃႈ ပူၼ်ႉပႅၼ်ၶဝ်ႈၼႂ်းသဵၼ်ႈတၢင်းၼႂ်းၼႃႈၼမ်ႉၶွင်ႁေႃႇမုတ်ႉ ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၾၢႆႇတၢင်းၵၢၼ်မိူင်းလႄႈ လွင်ႈဢုပ်ႇဢူဝ်းၶႃႈ။ ယူႇတီႈၸွမ်ၸိုင်ႈဢမေႇရိၵၢၼ်ႇလၢတ်ႈဝႃႈ ဢမေႇရိၵၢၼ်ႇၽွမ်ႉၸႂ်ႉပိူင်ၾၢႆႇတၢင်းၵၢၼ်သိုၵ်း တိူဝ်းၼင်ႇတႄႉတႄႉဝႃႈဝႃႈ သင်ၸိူဝ်ႉၼင်ႇဝႃႈ လူဝ်ႇႁဵတ်းၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ၾၢႆႇၼိုင်ႈၵေႃႈၼႆ ဝႃႈ တၢင်းၾၢႆႇဢီႇရၢၼ်ႇၼၼ်ႉၼႆတႄႉ ၼႂ်းၾၢင်ႁၢင်ႈ တီႈ မိူၼ်ၸိူင်ႉဝႃႈ ၼႂ်းတွၼ်ႈၶွင်ၵၢၼ်ဢုပ်ႇဢူဝ်းၼႆႉ တိူဝ်းၼမ်မႃးၸိူင်ႉၼႆဢေႃႈ။ ယဝ်ႉၵေႃႈမီး ပိူၼ်ႈႁွင်ႉဝႃႈ ဢၼ်ၵေႃႇၵမ်ႇမၵၢၼ်ၶႃႈၼေႃႈ ၸုမ်းၽူႈတႅၼ်း ဢၼ်လုၵ်ႉမႃးတီႈမိူင်းဢူဝ်ႇမၢၼ်ႇၶႃႈ ၵေႃႈၶဝ်ႈမႃးႁူမ်ႈပဵၼ်ၵူၼ်းၵၢင် ပိူဝ်ႈတႃႇၵပ်းသၢၼ် ဢုပ်ႇဢူဝ်းၵၼ်ႁေ ပိူဝ်ႈတႃႇလူတ်းယွမ်းလႆႈပၼ်ႁႃပတိၶၢတ်ႈ ၼိူဝ်ၼႃႈၼမ်ႉဢၼ်ပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၼေႃႈ သၢႆငၢႆငဝ်းလၢႆး။ ၵမ်းၼႆႉ ႁဝ်းသမ်ႉမႃးတူၺ်းထႅင်ႈတွၼ်ႈထီႉသွင် ၸုမ်းႁူႇတီႇၼႂ်းယေႇမႅၼ်ႇ လႄႈ လွင်ႈပိုတ်ႇတိုၵ်းၵၼ်တင်း သႃႇဢူႇတီႇဢႃႇရေႇပီးယႃးၶႃႈ။ လႆႈႁူႉဝႃႈ ၸုမ်းႁူႇတီႇ ဢၼ်မီးဝႆႉယူႇတီႈၼႂ်းယေႇမႅၼ်ႇ ၶဝ်ၼႆႉပဵၼ်ၸုမ်းဢူၺ်းလီၶွင်ဢီႇရၢၼ်ႇၶႃႈၼေႃႈ ၵေႃႈလႆႈတိူဝ်း ၶႂၢၵ်ႈလွင်ႈပိုတ်ႇတိုၵ်း ႁိူဝ်းတေႃႉသူင်ႇၵုၼ်ႇၵႃႉလႄႈ ႁိူဝ်းတၢင်ႇၼမ်ႉမၼ်းၶွင် သႃႇဢူႇတီႇဢႃႇရေႇပီးယႃး ၼႂ်းပၢင်ႇလၢႆႇလႅင် ပိူဝ်ႈတႃႇၼႄ ၾၢင်ႁၢင်ႈဝႃႈ ၸိူဝ်းၶဝ်ၼႆႉ မီးလွင်ႈတူင်ႉၼိုင်လႄႈ လွင်ႈတွပ်ႇတႅၼ်းၶိုၼ်း ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်း ဢူၺ်းလီၶွင်သႃႇဢူႇ မီးလွင်ႈတူင်ႉၼိုင်ၸိူင်ႉႁိုဝ်ၽွင်ႈၼႆ လႆႈႁူႉဝႃႈ တပ်ႉသိုၵ်းဢူၺ်းလီ ဢၼ်ၼမ်းလူၺ်ႈ သႃႇဢူႇတီႇဢႃႇရေႇပီးယႃးၶႃႈ ၵေႃႈလႆႈဢွၵ်ႇမႃးတွပ်ႇတႅၼ်း လူၺ်ႈၵၢၼ်သူင်ႇႁိူဝ်းမိၼ်တိုၵ်းၼႆႉ ၶဝ်ႈပိုတ်ႇတိုၵ်း ၾၢႆႇတၢင်းၵၢင်ႁၢဝ် သႂ်ႇတီႈပဝ်ႉမၢႆၶွင်ၸုမ်းႁူႇတီႇၶဝ် တီႈၼႂ်းမိူင်းထႃႇႁူဝ်ႇတေႇတႃႇ မိူင်းယေႇမႅၼ်ႇ ၸိူင်ႉၼႆဢေႃႈ။ သၢႆငၢႆငဝ်းလၢႆးၼႆႉ မၼ်းပဵၼ်ၸိူင်ႉၼႆၵႂႃႇဝႃႈ ပီႈၼွင်ႉႁဝ်းၶႃႈၼႃႇ။ သမ်ႉတေပဵၼ်ႁိုဝ်ပဵၼ်ႁႃမႃးထႅင်ႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ဢၼ်တီႈၸုမ်းႁူႇတီႇၶဝ်တူင်ႉၼိုင်ယူႇၼႆႉ မၼ်းပဵၼ်ပၢင်ႇလၢႆႇလႅင်ၶႃႈၼေႃႈ။ တၢင်းၼၼ်ႉမၼ်းတေမီးဝွင်ႇၵႅပ်ႈဢၼ်ၼိုင်ႈၸိူင်ႉၼႆၼႆႉ ဢၼ်ၼၼ်ႉၵေႃႈ မၼ်းပဵၼ်တီႈဢၼ်တေႃႉၼမ်ႉမၼ်း လၢႆလၢႆမိူင်းၼႂ်းဢႃႇရပ်ႉၼႆႉၶႃႈၼႃႇ။ ႁဵဝ်ၵေႃႈ ၶဝ်ႈမႃးၼႂ်းသမုတ်ႉတရႃႇ ၸိူင်ႉၼႆၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢိင်ၼိူဝ်ဢၼ်ပဵၼ်ဝႆႉယူႇၽွင်းယၢမ်း မိူဝ်ႈလဵဝ်ၼႆႉႁေ မၼ်းပဵၼ်လွင်ႈတီႈဢၼ်ၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉ ဢွၼ်ၵၼ်မႆႈၸႂ် ၸိူင်ႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ လွၵ်းၵၢတ်ႇၾၢႆႇႁႅင်းထၢတ်ႈ လွၵ်းၵၢတ်ႇပၢႆးမၢၵ်ႈမီးလူၵ်ႈဝႃႈသင်ဝႃႈ ၸိူင်ႉၼႆၼႆႉ ပိူၼ်ႈၵေႃႈပၵ်းတႃပႂ်ႉတူၺ်းယူႇ ၼင်ႇၶိုတ်းၶိုတ်းၸမ်ၸမ်ၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပၢင်တိုၵ်းၼႆႉ မၼ်းပဵၼ်မႃး မိူၼ်ၸိူင်ႉၼင်ႇတီႈႁဝ်းၶႃႈဝႃႈၵႂႃႇမိူဝ်ႈၵႆႈဢေႃႈၶႃႈၼေႃႈ။ တင်းသွင်တီႈၼႆႉ မၼ်းသမ်ႉလမ်ႇလွင်ႈၶႃႈၼႃႇ ဢမ်ႇဝႃႈတေပဵၼ် ဝွင်ႇၵႅပ်ႈႁေႃးမုတ်ႉၼေႃႈ ယဝ်ႉၵေႃႈထႅင်ႈတီႈၼိုင်ႈသမ်ႉပဵၼ်ပၢင်ႇလၢႆႇလႅင် တီႈဝွင်ႇၵႅပ်ႈတီႈၼၼ်ႈၼၼ်ႉ ဢၼ်ႁူဝ်ႇတီႇၶဝ် ၸုမ်းႁူဝ်ႇတီႇၶဝ်တူင်ႉၼိုင်ဝႆႉယူႇၼၼ်ႉ ႁဵတ်းၸိူင်ႉၼႆဢေႃႈ။ မၼ်းၵေႃႈတေၸၢင်ႈမီးၽွၼ်းတုမ်ႉယွၼ်ႈတေႃႇၵႃႈၶၼ်ၼမ်ႉမၼ်း ၵႃႈၶၼ်ႁႅင်းထၢတ်ႈ လႄႈၵေႃႈတေၸၢင်ႈႁဵတ်းႁႂ်ႈၶၼ်ၵုၼ်ႇၵႃႉတၢင်းၶၢႆ ၶၼ်ၵူႈၸိူဝ်ႉၵူႈလွင်ႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ တိုဝ်းၶိုၼ်ႈမႃး ဢၼ်ဝႃႈၼၼ်ႉယဝ်ႉၶႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းတီႈလၢႆလၢႆၵေႃႉဢမ်ႇၶႂ်ႈငိၼ်း ၵူၺ်းၵႃႈပဵၼ်လွင်ႈတႄႉတီႈၵိူတ်ႇၶိုၼ်ႈၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ CBS News တၢင်ႇဝႆႉၼႆၶႃႈ။ ၵူၺ်းၵႃႈ ပီႈၼွင်ႉႁဝ်းၶႃႈၵေႃႈ ယႃႇပေတူၵ်းၸႂ်ႁႅင်းၼင်ႇၵဝ်ႇၶႃႈၼေႃႈ။ မိူဝ်ႈၵႆႈၼႆႉ ႁဝ်းၶႃႈၼႆႉၵေႃႈ လႆႈထွမ်ႇမႅၼ်ႈၺႃးပႃးဝႃႈ ၾၢႆႇတၢင်းၵၢၼ်မိူင်း ၾၢႆႇဢုပ်ႇဢူဝ်းၼႆႉ ပိူၼ်ႈၵေႃႈႁႃလၢႆးတၢင်းႁႂ်ႈၵေႃႈၶပ်းၶိုင်ယူႇ။ သင်ၸိူဝ်ႉၼင်ႇဝႃႈ ပိူၼ်ႈဢုပ်ႇဢူဝ်းၵၼ်လႆႈ တူၵ်းလူင်းၵၼ်လႆႈယဝ်ႉ ပေႃးဝႃႈၼႆတႄႉၵေႃႈ ငဝ်းလၢႆးမၼ်းၵေႃႈတေလီ။ ပေႃးငဝ်းလၢႆးမၼ်းလီမႃးၼႆၵေႃႈ ၶၼ်ၼမ်ႉမၼ်းႁႃႉသင်ႁႃႉလႄႈ ၸိူဝ်းၼၼ်ႉၵေႃႈ ဝူၼ်ႉဝႃႈမၼ်းတေလူင်းၶိုၼ်းယူႇၼႆၼၼ်ႉၶႃႈဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ ႁဝ်းၶႃႈၵေႃႈ လူဝ်ႇလႆႈသိုပ်ႇပႂ်ႉတူၺ်းၵႂႃႇတိၵ်းတိၵ်း ၸိူင်ႉၼင်ႇဝႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းလွင်ႈတူင်ႉၼိုင် ပၢင်ႁူပ်ႉထူပ်းလႄႈပၼ်ၵႂၢမ်းႁူႉၵူၼ်းမိူင်း သိုၵ်းၵူၼ်းမိူင်း ၼႂ်းၸႄႈဝဵင်းမွၵ်ႇမႆႇၼႆဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 7 ပီ 2026 ၼႆႉ ယူႇတီႈၽူႈမီးပုၼ်ႈၽွၼ်း RCSS/SSA လႆႈၸတ်းႁဵတ်းပၢင်ႁူပ်ႉထူပ်းလႄႈပၼ်ၵႂၢမ်းႁူႉသိုၵ်းၵူၼ်းမိူင်း ၵူၼ်းမိူင်းၼႂ်းဢိူင်ႇၸၢင်ႈသႅင် ဝဵင်းမွၵ်ႇမႆႇ မီးၽူႈၶိုၼ်ႈႁွတ်ႈတင်းမူတ်း 227 ၵေႃႉၼႆၶႃႈ။ ၸဝ်ႈႁၢၼ်ၸၢမ်မႆႇ မွၵ်ႇလၢတ်ႈၶေႃႈၵႂၢမ်း လွင်ႈလႆႈၶွတ်ႇၽွတ်ႈပဵၼ်မႃး ၸုမ်းပူၵ်းပွင်လႄႈ ၸွႆႈထႅမ်ၵၢၼ်ၵူၼ်းမိူင်း ၶေႃႈယိူင်းဢၢၼ်းၵၢၼ်ပူၵ်းပွင်ၸွႆႈထႅမ်ၵူၼ်းမိူင်း လွင်ႈမေႃႁၵ်ႉသႃၵႅတ်ႇၶႄ ၽႅၼ်ႇလိၼ်ၸဝ်ႈၵဝ်ႇ လွင်ႈၽေးယႃႈမဝ်းၵမ်ၸိူဝ်းၼႆႉ။ သိုပ်ႇသေၼၼ်ႉ ၸၢႆးလၢဝ်ၶိူဝ်း ၵွၼ်းဢိူင်ႇၸၢင်ႈသႅင် မွၵ်ႇလၢတ်ႈၶေႃႈၵႂၢမ်းယိၼ်းၸူမ်းၼိူဝ် လွင်ႈဢၼ်မီးမႃးၸုမ်းပူၵ်းပွင်ၵူၼ်းမိူင်းၼႆႉ ၼႆယဝ်ႉ။ တႄႇၸဵမ်ၼႂ်းႁူဝ်လိူၼ်ထူၼ်ႈ 7 ပီ 2026 မႃးၼႆႉ ၵေႃႉသိုၵ်းၵေႃႉႁၢၼ် RCSS/SSA ၵေႃႈ လႆႈတူင်ႉၼိုင်ႁဵတ်းသၢင်ႈၵၢၼ်ပူၵ်းပွင်ၵူၼ်းမိူင်းမႃး ဢမ်ႇဝႃႈလူင်းပိုၼ်ႉတီႈ ယူတ်းယႃပၼ်ၵူၼ်းမိူင်း ႁဵတ်းလိူမ်ႈလၢႆႇၸွမ်း ဝၢင်းၵျွင်းၵွင်းမူး ႁူင်းႁဵၼ်း သဵၼ်ႈတၢင်းသၢႆတၢင်း ၼႂ်းဝၢၼ်ႈၼႂ်းသူၼ်ၸိူဝ်းၼႆႉတင်းၼမ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း တၢင်ႇဝႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆ တွင်ႈတၵ်ႉၵၼ်မႃးလႆႈၶႃႈ။ ၶႂ်ႈၽိူမ်ႉထႅမ်ၶေႃႈမုၼ်းလႂ်ၸိူဝ်းၼႆႉၼေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ။ မႂ်ႇသုင်ၶႃႈ။